မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈၶႃႈ ပီႈၼွင်ႉ။ မိူဝ်ႈၼႆႉ လႆႈဢွၼ်ပီႈၼွင်ႉၶႃႈ မႃးၵိၼ်ၼႆႉၶႃႈ ပီႈၼွင်ႉ။ မၢၵ်ႇသၢင်းၽေႃးတမ်ၶႃႈၼေႃႈ။ မၢၵ်ႇသၢင်းၽေႃးတမ် သႂ်ႇၵုင်ႈဢိတ်းၶႃႈ။ လႄႈၵေႃႈ ၽၵ်းၵႂၢမ်း တေၼမ်ဢိတ်းၶႃႈ ပီႈၼွင်ႉ မႃး။ သိုဝ်ႉၵေႃႈ ႁူႉႁူႉႁမ်းႁမ်း။ မႂ်ႇသုင်ၶႃႈ မႃးၶႃႈ ၵူႈၵေႃႉမႃး။ ၵုင်ႈတူမ်ႈၶႃႈ။ ၵိၼ်ၵပ်းၶဝ်ႈသဵၼ်ႈၶႃႈ ပီႈၼွင်ႉမႃး။ မိူဝ်ႈၼႆႉ လႆႈၵိၼ်ၽဵတ်ႉၽဵတ်ႉၸွမ်းၵၼ်ၶႃႈၼေႃႈ။ မႃးၶႃႈ ၵူႈၵေႃႉ။ မႃး မႃး ပီႈၼွင်ႉ။ ဢူၺ်း ဢၼ်ၼႆႉ ၵိၼ် သူမ်သူမ် ၽဵတ်ႉၽဵတ်ႉ ဢိတ်းၶႃႈ။ လႅတ်ႇမႆႈမႆႈၶႃႈၼေႃႈ။ ၽၵ်းၼွၵ်ႇၶႃႈ ပီႈၼွင်ႉ။ မႃး မႃး ပီႈၼွင်ႉ ဝၼ်းၼႆႉ ၵိၼ်သႅပ်ႇသႅပ်ႇ လူၺ်ႈၵၼ်ၶႃႈ။ မႃးၶႃႈ ပီႈၼွင်ႉ ယႃႇတႃၼွၼ်း။ သႂ်ႇပႃႇလႃႉ ဢိတ်းၶႃႈ မိူဝ်ႈၼႆႉလႄႈ။ မိူဝ်ႈၼႆႉ လႆႈၺႃးၶဝ်ႈသဵၼ်ႈၶႃႈ ပီႈၼွင်ႉ၊ ၺႃးၶဝ်ႈၼဵဝ်ဢႃႈၼေႃႈ။ ၽၵ်းၼွၵ်ႇၶႃႈ။ ၽၵ်းၼွၵ်ႇၼႆႉ ပဵၼ်ယႃၶႃႈ ပီႈၼွင်ႉၼေႃႈ၊ ၵႆႉၵိၼ်ၵေႃႈလီၶႃႈ။ ဢဝ်ၵုင်ႈသႂ်ႇၶႃႈ၊ ဢဝ်ၶဝ်ႈသဵၼ်ႈသႂ်ႇ၊ မၢၵ်ႇသၢင်းၽေႃးတမ်သႂ်ႇ။ ဢူၺ်း ၵမ်းယႂ်ႇယႂ်ႇၶႃႈ။ တေႁႂ်ႈၵိၼ်ဢဝ်ၼႆႉ။ ၽဵတ်းဢိတ်းၼႃႇၶႃႈ ပီႈၼွင်ႉ။ တူၺ်းတူၺ်း မၢၵ်ႇၽိတ်ႉၶႃႈ။ ၶဝ်ႈသဵၼ်ႈ เผ็ดมากครับ เผ็ดเด้ เผ็ดว่าครับพี่น้อง ၵႅၼ်ႇမၢၵ်ႇၽိတ်ႉၶႃႈ။ พ่ออิ่มหรือยัง อิ่มแล้วลูก ยังไม่อิ่มเหรอ ၽဵတ်းၵေႃႈၽဵတ်း မူတ်းၵေႃႈမူတ်းၶႃႈ ပီႈၼွင်ႉ။ ၼမ်ႉတႃၼမ်ႉႁိူဝ်ႇၵေႃႈ လႆမူတ်းၶႃႈ။ ဢူဝ်ႇၶေႇ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်း မႃးပၼ်ႁႅင်းၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈၼေႃႈ။ ၸင်ႇၵွႆႈၺႃးၵၼ်ထႅင်ႈ ၶလိပ်ႉမႂ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ တီႈယွၼ်းၵႂႃႇၵၼ်ၶႃႈ။ ပၢႆႉပၢႆး။